ၼႃႇ မိတ်ႈသူၺ်ႇၶျၢင်ႇၸုၼ်း မိုတ်ႈၵိူဝ်းၵၼ်။ မိူဝ်းၼႃႈမႃးၼႆႉ ယူႇလႆႈပဵၼ် မိတ်ႈသူၺ်ႇၶျၢင်ႇၸုၼ်း မိုတ်ႈၵိူဝ်းၵၼ်ဢေႃႈ ၼွင်ႉၵေႃႈ ၼွင်ႉၵေႃႈ။ ၼွင်ႉဢိူၺ်း သမ်ႉဝႃႈ ၸၢတ်ႈၼႆႉ မဵတ်ႉတႃႇၼွင်ႉ ဢမ်ႇႁွင်ႉ ဢၵျွင်းၼွင်ႉ ဢမ်ႇပႃး သွင်ႁႃႈပီလႄႈ ၼွင်ႉဢဝ်လုတ်ႈလွႆ ၶႂၢႆႇယၢၼ်ၵၼ်။ ယိင်းၼွင်ႉ ပီမိူဝ်းၼႃႈမႃးၼႆႉ ပီသီႇၼီႇဝႃႈႁွင်ႉ ပီယွၼ်းပိုင်ႈသွပ်ႇပိုင်ႈၵႂၢမ်းၼွင်ႉသေ ဢဝ်ၸွမ်းၵဵဝ်ႇပူႇၽေးႁူမ်ႇၼိူဝ်။ သမ်ႉဝႃႈ ၸၢတ်ႈၼႆႉ မဵတ်ႉတႃႇၼွင်ႉ ပႆႇႁၵ်ႉ ပႆႇသိုၵ်း ပႆႇၵျိူၵ်ႈ ပႆႇမႅၼ်ႈ ဢဝ်လုတ်ႈလွႆ ၵႂႃႇလၢႆၸူဝ်ႈၶၢဝ်းယၢဝ်း။ ၸၢႆးယႃႈပီႈႁဝ်းတႄႉ မီးသၽေႃးႁၵ်ႉတွၼ်း ၶႂ်ႈယွၼ်းသွၼ်ႁွႆးၶဝ်ပွႆး မင်ႇၵလႃႇ မိူဝ်ႈၵႂႃႇသွၼ်ၸွင်ႇထီး ၵိင်ႇငမ်း ၸွင်ႇၶမ်း ပႃႇၵႃႇပႅတ်ႇလူင် ၵူင်ႇမုင်ႈၵၢင်တၢင်းသူ ႁဝ်းလႄႈတၢင်းသူၼၼ်ႉဢေႃႈ။ သတိ သတိ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ပီႈၶႂ်ႈထၢမ်ၼႆႉ မီးၸိူင်ႉၼႆယဝ်ႉ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ၶေႃႈသူပ်းသၢႆၵႂၢမ်းဢၼ်ၼွင်ႉၶႂ်ႈတွပ်ႇတုမ်ႉတွပ်ႇ လၢတ်ႈမႃးၸိူင်ႉႁိုဝ်ၼႆၵေႃႈ ယိၼ်းၸႂ်ငိုၼ်းၸႂ်ၶမ်း တမ်းၸႂ်သႅင်ဢွၼ်ႇသေလႄႈ ၶိုၼ်းမွၵ်ႇၶိုၼ်းလၢတ်ႈၼႄ ၼွင်ႉၸၢမ်ၶမ်းဢိူၺ်း။ ဢေႃႈၶႃႈ ပီႈဢိူၺ်း ဝၼ်းမိူဝ်ႈၼႆႉ ၼွင်ႉၼႆႉၵေႃႈ မႃးပွႆးမႃးလၢမ်းႁေလႄႈ ဢမ်ႇထၢင်ႇလႄႈ လႆႈမႃးႁူပ်ႉမႃးၺႃးၶႃႈၼေႃႈ ပီႈဢိူၺ်း။ ၼႆလႄႈဝႃႈ ပီႈၼႆႉၵေႃႈ ထၢၼ်ႈတီႈယူႇတၼ်းသဝ်း မိူင်းႁဝ်းၶႃႈၼွင်ႉၶဝ် ယူႇသၢင်ႈ သဵင်ႈၵႃႈ လႆႈမႃးမိုတ်ႈမႃးၵိုဝ်းၵၼ်ၸိူင်ႉၼႆၼႆႉ ၶႃႈၼွင်ႉယိင်းၶဝ်ၵေႃႈ မီးတၢင်းၶွပ်ႈၶုၼ်မိုၼ်ႇတၢင်ႇ ၸူမ်းၸူမ်းသိူဝ်းသိူဝ်း ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇႁၼ်ၶႃႈယဝ်ႉ ပီႈဢိူၺ်း။ ၼႂ်းဝၼ်းမိူဝ်ႈၼႆႉ ၼင်ႇဢၼ်ၵၢင်ၸႂ်ပီႈတုမ်ႉတွပ်ႇ ၶွပ်ႈၶုၼ်တၢင်းႁၵ်ႉဢၼ်ၼွင်ႉမႃးသေ ၼွင်ႉယိင်းသမ်ႉတေမီးၸိူင်ႉႁိုဝ်ၼႆ တေလႆႈၶိုၼ်းတုမ်ႉတွပ်ႇလွတ်ႈတၢင်းႁၵ်ႉဢၼ်ၼႄပီႈၼႆ ပီႈပေႃးမုင်ႈမွင်းထွမ်ႇတူၺ်းၶႃႈလႄႈ။ ၶဝ်ႈၸႂ် ၶဝ်ႈၸႂ် ၼွင်ႉသၢမ်ၶမ်း။ ၼႆႉၼႆႉၼႆႉ တႄႉပီႈ မိူဝ်ႈၵႆႈသူထၢမ်မႃးမႃး ၶၢဝ်ႇထူၼ်ႈသၢႆၵေႃႈ ပဵၼ်ပီႈထမ်ႇမတ်ႉငိၼ်း မၢႆၼႃႈပီႈၼႃႈ။ ပီႈလႄႈဝႃႈ ၶႂ်ႈမိတ်ႈၶႂ်ႈတၵ်ႉ ၶႂ်ႈႁႂ်ႈမဵတ်ႉတႃႇသေၶႃႈ သၢႆသၢင်ႇပီႈဢုပ်ႇလၢတ်ႈ ၶေႃႈမၢတ်ႈတွင်းမၢႆ သၢႆၶေႃႈသမ်ႉ ၼမ်ႉၵႂၢမ်းၼမ်ႉၽွႆႈ မွၵ်ႇပီႈလိုမ်းၼႃႈပီႈပီႈလႄႈ။ ပီႈၼႆႉ တေလႆႈဝႃႈ လွင်ႈႁၵ်ႉသိုၵ်းသိုၵ်း လွင်ႈၵဵင်ႇမၢၼ်ႇယႃႇ မဵတ်ႉတႃႇသၸ်ႉၸၢၼ်ႇ သင်ပဵၼ်လွင်ႈၼိုင်ႈ ၼွင်ႉဢေႃႈ ပီႈၼႆႉ ၸွင်ႇသမ်ႉတေႁၢမ်ႈၵိုင်ႇထိုင် ၵျိူၵ်ႈလႆႈမိူဝ်ႈၵႂႃႇပဵၼ်တီႈတွင်းၵိုဝ်း။ ဢေႃႈ ၼႆႉၼေႃႈ ပီႈၸဝ်ႈၵေႃႈ သမ်ႉငၢႆႈတူႈမဵဝ်းဢႃႈ ဢၼ်ပိူၼ်ႈႁဵတ်းထႅင်ႈၶိုၼ်းၼႆႉ မဵဝ်းပိူၼ်ႈၵၢင်ၼွၵ်ႈယုင်ႈ ပီႈႁွင်ႉလၢႆသမ်ႉမႃးထုၵ်ႇဢႃႈ ၵူဝ်ပီႈႁဝ်းလႆႈတၢင်းၼႅင်ႈဢႃႈ သၢႆပီႈႁဵတ်းဝႆႉၶိုၼ်းၼႆႉ သူပီႈႁၼ်ပိူၼ်ႈၵၢင်ၼွၵ်ႈယုင်ႈ ႁွင်ႉလၢႆသမ်ႉမႃးထုၵ်ႇ ၵူဝ်ပီႈႁဝ်းၼႅင်ႈ ဢေႃႈပီႈ ဢေႃႈပီႈၼေႃႈ။ တႄႉလႄႈ မိူဝ်ႈၵႆႈ ပီႈၸဝ်ႈထၢမ်သေ ၼႃႇမႃႇၼႃႇမီႇ တႄႉလႄႈ ထႃႇၼႃႇထႃႇၼီႇ တေတႅင်းထိုင်မိူင်းၼွင်ယူႇသင် ဝၢၼ်ႈၵွင်ႁိူၼ်းယႂ်ႇ ပေႃးမႂ်ႇမႂ်ႇ ပီႈၸဝ်ႈၼွင်ႉ တေလၢတ်ႈၽွႆႈၽေးၼႄသူ။ ထၢမ်ႁမ်ႉ ပေႃးၵူႈၼမ်ၵူႈၼႆႉ လိၵ်ႈဢေႇၵေႃႈ ၽွႆႈလၢတ်ႈမွၵ်ႈမႅင်ႇ ၼႄပီႈပေႃႈသဵင်လႅင်သႂ် ၼႄပီႈပေႃႈသဵင်လႅင်သႂ်ၼႃႇ ပီႈၼႃႇ ပီႈၼႃႇၼေႃႈ။ တႄႉလႄႈ ၼႆႉတႄႉ ပီႈၵႃႈၵႂႃႇၼွၼ်းၽဝ်ႇ ၵႃႈၽဝ်ႇၽူၼ်ၵႂႃႇ သေၶႃႈ ၶုၼ်မၢဝ်ႇပီႈၼႆႉ သၢမ်ၼွင်ႉႁဝ်းၵေႃႈ ၼွင်ႉလႆႈငိၼ်းသတၢင်ႇၼႃႇ မႄႈယႂ်ႇသူပီႈပေႃႈ တူဝ်ပေႃႈႁွင်ႈၼေႃႈ။ တႄႉလႄႈ ပဵၼ်သၢႆမိူင်းသႂ်ၼႆႉ ဢမ်ႇဝႃႈၸဵမ်ၵေႃႉလဵၵ်ႉၵေႃႉယႂ်ႇ မႂ်းၵဝ်ႇထဝ်ႈၼုမ်ႇ ပိူၼ်ႈဢုပ်ႇမႃး ၼေႃႈ ၸိုဝ်ႈသဵင်ပီႈပေႃႈႁွင်ႈ ၸဝ်ႈဝႃႈ ၼၢင်းၼွင်ႉ တေလႆႈႁၼ်လႆႈထူမ် ပီႈဝၼ်းၼႆႉ တီႈပိူၼ်ႈၼႆႉ ၼၢင်းၵႅၼ်ႇလီယၢင်ႇသူမ်ယဝ်ႉ။ ပီႈၼွင်ႉၵိုင်ႇၵိုင်ႇႁၼ် ပီႈမိူဝ်ႈၼႆႉ တေလၢတ်ႈႁၢင်ႈ မိူၼ်ႁၢင်ႈၼွင်ႉပေႃးႁၢင်ႈဢမ်ႇဢွၵ်ႇၼႃႇ တေမွၵ်ႇၸိူင်ႉႁိုဝ်ၵေႃႈ မိူၼ်ႁၢင်ႈသၢမ်ၼွင်ႉပေႃးဢမ်ႇလႆႈပိုတ်ႇၼၼ်ႉ လိူင်ၵေႃႈမၼ်း လုၵ်ႈမၢၵ်ႇမူးလိူင် ထိပ်ႇၶမ်ဝႆႉၼႂ်းၶေႃး။ ဢေႃႈ ပီႈၼႆႉ ဢၼ်ပီႈႁဝ်း ၶႂ်ႈမိုတ်ႈၶႂ်ႈတၵ်း ၶႂ်ႈႁၵ်ႉၶႂ်ႈပႅင်း ၼွင်ႉယိင်းတႄႉၼေႃႈၼႆႉ ဢၼ်တွၼ်ႈႁဝ်းတႄႉ ပၼ်ဢၶႂၢင်ႉဢလၢင်း ပီႈႁဝ်းယူႇတႃႇသေႇ သဝ်းသေၼႆလႄႈ ပေႃးပီႈမီးမဵတ်ႉၼေႃႈ သၽေႃးမဵတ်ႉတေႃႇသေႇသၼႃႇ ပဵင်းႁၵ်ႉႁဝ်း သဝ်းၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈၼႆႉ ၼွင်ႉဢၼ်ပီႈလႄႈၼွင်ႉ ၼွင်ႉလႄႈပီႈလႄႈ မႃးႁူပ်ႉမႃးၺႃးၵၼ် ၼႂ်းပွႆးၼႂ်းလမ်း ဝၼ်းမိူဝ်ႈၼႆႉသေလႄႈ ပီႈထၢမ်တီႈယူႇတၼ်းသဝ်း ၼွင်ႉယိင်းၶဝ်တႄႉ သဝ်းသေမိူင်းတႆးပွတ်းႁွင်ႇသေ ပီႈၼႆႉ လႆႈမႃးႁၼ်ပီႈဢဝ်ၶဝ်မႃးပွတ်းၸၢၼ်းၼႆႉ ၸင်ႇဝႃႈ ႁၢင်ႈလႅပ်ႈႁၢင်ႈလဝ်း ၼွင်ႉႁဝ်းပေႃးတူၵ်းၸႂ်မႂ်ႇလီ ဝၼ်းမိူဝ်ႈၼႆႉ ၸွမ်းၼင်ႇဝႃႈ လႆႈမႃးႁၼ်ပီႈဢဝ်ၶဝ် ႁၢင်ႈလီၽၢင်လဝ်း ၼွင်ႉႁဝ်းသမ်ႉလုၵ်ႉပွတ်းႁွင်ႇမႃးသေလႄႈ ပီႈၼႆႉ ပီႈၵေႃႈမႃးပွႆး ၼွင်ႉၵေႃႈမႃးပွႆး ဝၼ်းမိူဝ်ႈၼႆႉ လႆႈမႃးႁူပ်ႉမႃးၺႃးပီႈ လႆႈမႃးလၢတ်ႈတေႃႇၶူဝ်သူးၵၼ်ၸိူင်ႉၼႆ ၵၢင်ၸႂ်ပီႈသမ်ႉ ၶႂ်ႈသိုပ်ႇၶၢဝ်းတၢင်းၸိူင်ႉႁိုဝ်ထႅင်ႈၶႃႈလႃႇ ပီႈလၢတ်ႈၼႄၼွင်ႉတူၺ်းၶႃႈလႄႈ။ ၼွင်ႉယိင်းဢိူၺ်း လွင်ႈတၢင်းပီႈၶႂ်ႈလၢတ်ႈၶႂ်ႈဢုပ်ႇၼႄၼွင်ႉၼႆႉ ၵၢင်ၸႂ်ၼႂ်းၶေႃးပီႈၼႆႉၼႃႇ မႃးၼမ်ယဝ်ႉ ၶႂ်ႈထွမ်ႇပီႈၼႆႉ ၼွင်ႉယိင်းၼေႃႈ။ ၸႃႉ ႁူမ်ႈၶီ လီ ႁူမ်ႈၸၢမ်ႇ၊ ၸႃႉ ပႃႇလီ ၶီ ပႃႇၸုမ်ႇ၊ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸႃႉ တေႃႇၸႃႉ ၽႃႈမႆႈလႅၵ်ႇၵိူဝ်သၢႆ၊ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸုမ်ႇ၊ ၸႃႉၸဵဝ်းလီ ၶီၸဵဝ်းသိူဝ်ႈ၊ ၸႃႉပႃႇဝွၼ်ႇ ယွၼ်ႇပႃႇလၵ်ႉ၊ ၸႃႉၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႈၸၢင်ႈ၊ ၸႃႉမႄႈလႅၼ်ႁႆႈမေႃႈ၊ ၸႃႉပေႃႈလေႃႇၽၢင်ဝၢၼ်ႈ၊ ၸႃႉၼွၼ်းထူ ၶႅၼ်းသေၸႃႉ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး လႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵွႆႇ ဝိၼ်ဝၢႆႇ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်ၼႃႈၵၢၼ်လႂ်သေတႃႉၼႆၵေႃႈ လႆႈဢဝ်ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေးၽူဝ်မေး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ပိုၼ်ၽႄပျႃးၼႄပၼ်ၵၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄ ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ငႄႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထီး။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထီး။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁတ်းႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁတ်းႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထီး။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ သၢဝ်ဢွၼ်ႇၵေႃႈမႂ်းထိင်း ၶႃႈၸၢႆးပဵၼ်မၢဝ်ႇသမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸၢင်ႈမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းတႄႉတႄႉ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းတႄႉတႄႉ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်ႇၼႃႇလီႇ ၵွင်မွင်ယၢမ်း မႃးႁူပ်ႉထူပ်းထိုင်ၺႃးၵၼ်မိူဝ်ႈၼႆႉ လွင်ႈမုၼ်တူၼ်ၸႂ်ပၼ် ၼိူဝ်ၼမ်ႉၵႂၢမ်းၶွင်ၼၢင်းၸၢမ်ႇၶမ်း ၼၢင်းၸၢမ်ႇၶမ်း လႄႈ ၸၢႆးသႂ် ပီႈၼွင်ႉႁဝ်းၶႃႈ လွင်ႈမုၼ်တူၼ်ၸႂ် သဵင်ၵွင်မွင်တႆးႁဝ်းၶႃႈ ပႃးႁူပ်ႉထူပ်းၺႃးၵၼ်မိူဝ်ႈၼႆႉၵေႃႈ မၢဝ်ႇႁၢတ်ႈ ဢူဝ်း မိူဝ်ႈၼႆႉ တေဢဝ်မၢဝ်ႇလၢႆလၢႆၶိုၼ်ႈ မႃးပျႃးၼႄပၼ်ပီႈၼွင်ႉတႆးႁဝ်းၶႃႈ။ မၢဝ်ႇတႆးမၼ်းမီးမၢဝ်ႇႁႅင်းလၢႆလၢႆ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈယဝ်ႉၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ။ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ႁႂ်ႈလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး ဢမ်ႇဝႃႈယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်လေႃးၵ ပဵၼ်ၽွၼ်းလီၽွၼ်းၵျႃႉ ၼင်ႇႁိုဝ်ပီႈၼွင်ႉတႆး တေလႆႈၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ထွမ်ႇယိၼ်းၸွမ်းၵၼ် တၢင်းၵျၢင်ႉလီၵမ်လီ ႁႂ်ႈပဵၼ်ၽွၼ်းလီတေႃႇ ၸိူဝ်ႉၶိူဝ်းတႆး ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်း ၸိူဝ်းၸႃႉလႆႈလူင်းဢလၢင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း တႄႇၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၵၼ် ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈယၢၼ်တၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႇ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ လႆႈတိူင်ႇပၢင်ႇတႅပ်းတတ်း လႆႈႁူပ်ႉထူပ်းတၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းမၢၵ်ႈမီးတူဝ်းတွၼ်းၵၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဢင်ႇၵႃႇဝၼ်းၵၢၼ်းတီႈ 20 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 6 ၶႃႈ ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႈ တေလႆႈလပ်း 15 ၶမ်ႈ တေလႆႈႁူပ်ႉထူပ်းၺႃး ၼႂ်းပီသႃႇသၼႃႇ 2568 ဝႃႇ တေၵႂႃႇ ႁူပ်ႉထူပ်းပဵၼ်လိူၼ် 6 လပ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 26 လိူၼ် 6 လွင်ႈ 15 ၶမ်ႈ တေလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 26 လိူၼ် 6 လပ်း ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတိၼ်တႂ်ႈ ၵၢင်ၼႂ်လႆႈၵၢင်ၶမ်ႈလီ ပဵၼ်ၽွၼ်းလီ တႃႇၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈၶႃႈ မိူဝ်ႈၼႂ်းဝၼ်းလိူၼ် 6 လပ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်ႇၵႃႇမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ဢင်ႇၵႃႇဝၼ်းၵၢၼ်းၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်သိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတႄႇၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆးတီႈ ၽဝ်ထၢၼ်ႇၽဝ်ထုၼ် ဢမ်ႇလႄႇၵၼ်တႄႇၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇၶႃႈ၊ မူၺ်ႉလွင်ႈပိင်ႇၺႃႇၺၢၼ်ႇ။ မိူဝ်ႈၼႆႉ ဢမ်ႇလီတေၸႃႉဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး၊ ဢမ်ႇလီတေၸႃႉ ဢမ်ႇလႄႇၵၼ်တေၸႃႉၽုၺ်ႇပၢင်လိၵ်ႈပၢင်တြႃး၊ ဢမ်ႇလီၵဵဝ်ႇၸႃးတေၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ တေၸႃႉႁေႃႈလူတ်ႉလႃးၵႃးၶီႇ လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇၵူႈသမ်ႇၵူႈလွင်ႈ။ ဝၼ်းမူၺ်ႉလွင်ႈပိင်ႇၺႃႇၺၢၼ်ႇ ပိူၼ်ႈဢမ်ႇလႄႇၵၼ်ၶႃႈ၊ ၺၢၼ်ႇႁဝ်းမၼ်းတေထိုင်ၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး၊ ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ၊ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈမိူဝ်ႈၼႆႉ ပဵၼ်ဝၼ်းၼမ်ႉသထေးၼႆလႄႈ ၽူဝ်မေးႁဵတ်းႁႅၵ်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ႁူပ်ႉထူပ်းၺႃးပႃး လိူၼ် 6 လွင်ႈ 9 ၶမ်ႈ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပဵၼ်ဝၼ်းႁွင်းပိုၼ်း တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၶႃႈ ၶႅမ်ႉၼႃႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈသမ်ႉၶႅၼ်းလီ တေပဵၼ်ပုၼ်ႈၽွၼ်းလီ။ ပေႃးႁဝ်းလၵ်ႉၶႃႈ လႆႈတႆႈတဵၼ်း ႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃႇတႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် မိူဝ်ႈၼႆႉ ၶိတ်ႉတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈထႅင်ႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်ႉတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈၵေႃႇတင်ႈပုတ်းတင်ႈ သုတ်းတွင်ႈတိူင်ႇဝၼ်းမိူဝ်ႈၼႆႉယဝ်ႉ။ ဢႃႇၼႃႇၼမ်ႉတွၼ်းၽွၼ်းလီ တေပဵၼ်မင်ႇၵလႃႇ လႆႈၼမ်မိူင်းၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယဝ်ႉၵေႃႈ ပႆႇဢမ်ႇပေႃး ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇၽုၺ်ႇသႅင်ႇ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် သုတ်းတွင်ႈတိူင်ႇတေႃႇသြႃႇသမႃးဝႃႈ ယွၼ်းတၢင်းၸွႆႈထႅမ် တေႃႇပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉ မီးလွင်ႈတိူင်ႇပၢင်ႇဢုပ်ႇဢူဝ်း တၢင်းႁဵတ်းတၢင်းလႆႈတေႃႇၵၼ်ယဝ်ႉ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁဝ်းၶႃႈတေလႆႈႁူပ်ႉထူပ်းၺႃး တၢင်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တေမီးတၢင်းၵတ်းယဵၼ် ၽေးၶဵၼ်ယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တေၸႂ်လႆႈတဵမ်ထူၼ်ႈၸေႉၸုင်ႇ သုတ်းတွင်ႈတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉၶႃႈ ဢဝ်လႅမ်ႈၸေႉၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ သၢႆၶူၼ်ႁူဝ်ၵေႃႈလႆႈလီ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းထုၼ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး မိူဝ်ႈၼႆႉ ဢဝ်လႅမ်ႈၸေႉၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းလႄႈ ပၢင်လပ်းၽွႆး တေၸႃႉပၢင်ၵူႈၵၢႆႇၵေႃႈလႆႈလီၶႃႈ သုတ်းတွင်ႈတိူင်ႇၵေႃႈလႆႈလီၶႃႈ မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽႅတ်ႈ ၵၼ်ႇတေႃးတေႃႇ လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်း လႆႈလီၶႃႈ တေၸႃႉပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၼင်ႇႁိုဝ်ဝႃႇၸႃႇ တၢင်းဝူၼ်ႉႁဝ်း မၼေႃးၵၢမ်ႇ တေမူတ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပၼ် တၢင်းႁဵတ်းတၢင်းလၢတ်ႈၶွင်ႁဝ်းယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၵေႃႉလႆႈဢုပ်ႇလႆႈလၢတ်ႈၵေႃႈ တေႃႇၵေႃႉတီႈလႆႈၽတ်းလႆႈႁေႃး တေႃႇၵေႃႉတီႈလႆႈႁွင်ႉဝွၵ်းဝၢၵ်ႇ လင်ႇၵႃႇၵပျႃး ဝေႃးႁႃႇရ ၵပျႃးၵႂၢမ်းတႆး ၽူႈလႆႈထွမ်ႇလႆႈယိၼ်းၵေႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ။ ပေႃးမီးဢေႃးၸႃႇဢႃႇႁႃႇရ တၢင်းႁူတၢင်းတႃယဝ်ႉ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ယေႃးၵႃႇၵေႃႈ တေယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ မၼ်းၵေႃႈလႆႈမူၼ်ႈပျေႃႇ ယူႇၼႂ်းၵႄႈၵၢင် သၽႃႇဝပၢၼ်ပဵၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝဵင်းၵဵင်းမႂ်ႇ တီႈပီႈၼွင်ႉႁဝ်းၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉမႃး ၵူႈၵၢႆႇတႆႈ။ ပေႃးပဵၼ်တီႈၵျွင်းၶႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းႁၢင်လူင်ၶႃႈ ပီႈၼွင်ႉဝၢၼ်ႈသၼ်ပူးလူၺ်း ပီႈၼွင်ႉတၢင်းၼွင်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇမႃႇလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလူၺ်း ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း ၵႂႃႇပုၵ်ႉၸေႃႇတီႈသႅင်ႇမႃႇလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင် တၢင်းလွႆတဝ်ႇ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်ၶႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ။ ၵူၺ်းၼႃႇဝႃႈ လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႈ ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းမျၢတ်ႈ တေလႆႈမီးဝၼ်းမျၢတ်ႈဝၼ်းမၢၼ် တႃႇတီႈတေႁႅၵ်ႈလူင်းၼႃႈၵၢၼ်မႂ်ႇ တႃႇတီႈတေၵေႃႇတင်ႈပုၵ်းတင်ႈ ၼင်ႇႁိုဝ်ႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပဵၼ်ၼင်ႇႁိုဝ် ဢႃႇၼႃႇလႅတ်ႇ ၽွင်းယၢမ်းၵႄႈၵၢင် ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉၼပ်ႉယမ် ဢႃႇၼႃႇလိူၼ်လႅတ်ႇ တီႈယူႇၼိူဝ်ၵၢင်ႁၢဝ်ယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉၵူၼ်းၵမ်ႇဢေႇၵေႃႈမီးၶႃႈ ဢမ်ႇႁူႉလိူၼ်ႁူႉလၢဝ် ဢမ်ႇႁူႉမၢဝ်ႇႁူႉသၢဝ် ဢမ်ႇႁူႉဝႃႈ ၼႂ်းမိူင်းၶူင်းၵၢင်ပဵၼ်ၼင်ႇႁိုဝ် ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇလီဢၢႆတေႃႇတၢင်းမိူၵ်ႈတၢင်းလိူင်ႇ ဢမ်ႇမီးႁိရိဢေႃးတပ်ႉပ ယူႇၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပၢၼ်ပဵၼ်ၵူၼ်း ၵေႃႈတၵ်းတေလႆႈမီးၶႃႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢလင်ႇၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ၽူႈလႂ်လႆႈႁူပ်ႉထူပ်းထိုၵ်ႇၺႃး ၽူႈလႂ်ၵျိူဝ်းၸႃး ၵုသူဝ်ႇၼမ်သေဢၵုသူဝ်ႇ ၸဝ်ႈၼၼ်ႉပႃးၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ ၵိူတ်ႇမႃးပဵၼ်ၵူၼ်းမုၼ်းပဵၼ်ႁၢင်ႈ ၼႂ်းၸၢတ်ႈပၢၼ်ၵူၼ်းၵေႃႈ ႁူပ်ႉထူပ်းတၢင်းႁိူဝ်ႈပိူင်သႂ်ၶႃႈ။ ယူႇတီႈလႂ် ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်ၼႃႈၵၢၼ်လႂ်ၵေႃႈ တၢင်းယူႇလီမၢၵ်ႈမီး တၢင်းၵိၼ်တၢင်းယမ်ႉ မၼ်းၸေႉၸုင်ႇၶႃႈ။ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈ မဵတ်ႉတႃႇဢေးလူ မီးတၢင်းမဵတ်ႉတႃႇယူႇလူၺ်ႈၵၼ်လႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃႉလႆႈ ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တႃႇတီႈတေလႆႈၽိတ်ႈပၢင်းၶွင်တႄႉတႄႉမႃး ၵူဝ်းၵႂႆႇတႆႈ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၵွင်ႈၼႃႇလီႇ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ ပီႈၼွင်ႉဝဵင်းၶုၼ်ယူမ်းၼေႃႈ။ ယဝ်ႉၵေႃႈ ပေႃးယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇပုၵ်ႈၸေႃႇလႆႈတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တီႈႁိမ်းၸမ်ၵၼ်တင်း ပိူၼ်ႈတေၶဝ်ႈၵႂႃႇတၢင်းၽႄ တီႈၵႂႃႇတၢင်းဝၢၼ်ႈလၵ်းထႆးၼေႃႈ။ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႂႆႇလႆႈ ၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်ႁူၵ်းလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ၵိုတ်းထႅင်ႈ 2 ဝၼ်းၼေႃႈ။ မီးဝၼ်းၵျႃႇသပတေး ဝၼ်းၽတ်းတီႈ 22 ၼႂ်းလိူၼ်ႁူၵ်းလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 25 လိူၼ်ႁူၵ်းလွင်ႈ 14 ၶမ်ႈ ဝၼ်းၽိတ်ႈ ၵွပ်ႈပိူဝ်ႈဝႃႈ လိူၼ်ႁူၵ်းတေၵႂႃႇလပ်းသုတ်းသဵင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 26 လိူၼ်ႁူၵ်းလွင်ႈ 15 ၶမ်ႈ လိူၼ်ၵူပ်ႉ လပ်းၵိၵ်ႈ လပ်း 15 ၶမ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းဝၼ်းဢင်းၵၢၼ်းတီႈ 27 ၵေႃႈတေပဵၼ်လိူၼ်ၸဵတ်းမႂ်ႇ ၶိုၼ်ႈ 1 ၶမ်ႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ၸဵတ်းမႂ်ႇယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တႆႈပႅတ်ႈၵၼ် တၼင်းလႃႇ ဝၼ်းၸၼ်တီႈ 26 လိူၼ်ႁူၵ်းလပ်းယဝ်ႉ တေတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းဢင်းၵၢၼ်း ဝၼ်းၵၢၼ်းတီႈ 27 လိူၼ်ၸဵတ်းမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းတႆႈပႅတ်ႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇၼေႃႈ။ ၵူၺ်းၼႃႇ ဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ တႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈလၢင်းၼၢင်းမေး တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ဝၼ်းတႆးဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇတီႈလႆႈၶိၼ်းၵၼ်ဝႆႉၶႃႈဢေႃႈၼေႃႈ။ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၽူႈၶႅၼ်ႇၽူႈလူင်ႉ လႅၼ်ႇသြႃႇသမႃး ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တီႈၶႃႈတေၽတ်းႁေႃး တီႈတေလႆႈသပ်းလႅင်းၼႄပၼ်ၼႆႉၵေႃႈ ဢမ်ႇၸႂ်ႈလႆႈထၢင်ႇလဵပ်ႈထိုင်လူင် ဢမ်ႇၸႂ်ႈလႆႈထၢင်ႇဝႃႈ မေႃၵေႃႉလဵဝ် ၶႅၼ်ႇၵေႃႉလဵဝ် လီၵေႃႉလဵဝ် ဢမ်ႇၸႂ်ႈၶႃႈၼႃႈ။ ၵူၺ်းၼႃႇဝႃႈ ၵႄႈၵၢင်ၵမ်ႇၽႃႇလေႃးၵ ၵွပ်ႈပိူဝ်ႈဝႃႈ ဢလူဝ်းလူဝ်း မိူဝ်ႈလဵဝ်ၼႆႉ ဢမ်ႇဝႃႈယူႇဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ပိူၼ်ႈမီးႁူထွတ်ႈႁူမျၢတ်ႈ တႃထွတ်ႈတႃမျၢတ်ႈၵၼ်ၶႃႈၼေႃႈ။ ယူႇမိူင်းတႆးၵေႃႈႁၼ်မိူင်းထႆး ယူႇမိူင်းထႆးၵေႃႈႁၼ်မိူင်းၵျႃႇပၢၼ်ႇ ယူႇမိူင်းၵျႃႇပၢၼ်ႇၵေႃႈႁၼ်မိူင်းၵလႃး ယူႇမိူင်းၵလႃးၵေႃႈလႆႈႁၼ်မိူင်းဢမေႇရိၵၢၼ်ႇၶႃႈ။ လႆႈႁၼ်ၵူႈတီႈၵူႈတၢင်း လႆႈထွမ်ႇလႆႈယိၼ်းၵၼ်ၵူႈတီႈၵူႈတၢင်းၼႆလႄႈ ပေႃးၸိူင်ႉၼင်ႇၼၼ် ၸေႇတၼႃႇတီႈၶႃႈတေသပ်းလႅင်းၼႄပၼ်ၼႆႉ ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ လႆႈႁိူင်းၵိူင်း လႆႈမိူၵ်ႈလႆႈလိူင်း လႆႈၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်းၵႂႃႇ ၼႂ်းၵမ်ႇၽႃႇလေႃးၵၼႆႉၶႃႈၼေႃႈ။ မီးလေႃးၵီႇယၵေႃႈ တေလႆႈမီးလေႃးၵုတ်ႉတရ၊ မီးလေႃးၵုတ်ႉတရၵေႃႈ တေလႆႈမီးလေႃးၵီႇယၶႃႈၼေႃႈ။ မီးငိုၼ်းၵေႃႈ တေလႆႈမီးၶမ်း၊ မီးၶမ်းၵေႃႈ တေလႆႈမီးငိုၼ်း၊ မီးၵၢင်ၶိုၼ်းၵေႃႈ တေလႆႈမီးၵၢင်ဝၼ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶၢဝ်ႇငၢဝ်းမိူဝ်ႈလဵဝ် ၼႂ်းမိူင်းထႆး ၵူႈတီႈၵူႈတၢင်းၼေႃႈ မွင်တီႈမွင်တၢင်းၵေႃႈ မေႃလိူၵ်ႈမေႃယူၺ်း မေႃတူၺ်းဝႃႈ ၵူၼ်းပဵၼ်ၼင်ႇၼႆၼေႃႈ မၼ်းမီးၵႃႇယ ဝၸီႇ မၼေႃးၵမ်ႇၼေႃႈ၊ ၵူၼ်းႁဝ်းမၼ်းမီးလေႃးၽၼေႃႈ၊ မၼ်းမီးတေႃးသ မၼ်းမီးမေႃးႁ မၼ်းမီးတၼ်ႇႁႃႇၼေႃႈ၊ မၼ်းမီးၵိလေႇသႃႇၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိူၼ်ႈမေႃလိူၵ်ႈယိူၵ်ႈတူၺ်းႁၼ်ဝႃႈ ဢၼ်လႂ်ပဵၼ်ၶဝ်ႈပိူၵ်ႇ ဢၼ်လႂ်ပဵၼ်ၶဝ်ႈသၢၼ် ဢၼ်လႂ်တၢၼ်ႇလီသိပ်းသၢၼ်ပိုၼ်ႉၽႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉယႃႉပိူၼ်ႈၵေႃႈမီး၊ ၸိူဝ်းၸႃႉသၢင်ႈပေႃႇတင်ႈပူၵ်းတင်ႈၵေႃႈမီး၊ ၵူၼ်းၵိူတ်ႇမႃး ဢၵျၢင်ႉမိူၼ်ၼင်ႇတေႇဝတၢတ်ႈၵေႃႈမီး။ ယႃႉၵူႈမဵဝ်း ပီႈၼွင်ႉႁဝ်းၶႃႈ။ တႃႇတီႈတေသၢင်ႈႁဵတ်းႁၢင်ႈသၢင်ႈပွင် တႃႇတူဝ်ၸဝ်ႈၵဝ်ႇ တႃႇႁိူၼ်းတႃႇယေး တႃႇၽူဝ်တႃႇမေး တႃႇဢုၵ်ႉၸႃႇပိၵ်ႉၸေး တႃႇဝၢၼ်ႈတႃႇၼႃး တႃႇၵူၼ်းဢမျႃး တႃႇၵူၼ်းၸိူဝ်ႉၶိူဝ်းၶွင်ၽႂ်မၼ်း မီးၶႃႈ မွင်ၵေႃႉ။ တၢင်းဝူၼ်ႉတၢင်းႁဵတ်းၼၼ်ႉၼႃႇ ပဵၼ်တေႇဝတၢတ်ႈမဵဝ်းလဵဝ် ႁၼ်ဢီႈသင်ယႃႉၵူႈမဵဝ်း မၼ်းပဵၼ်ၼင်ႇၼႆၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈမႃးပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇၼႂ်းလေႃးၵုတ်ႉတရ လေႃးၵီႇယၵေႃႈယဝ်ႉ ၶတ်းၸႂ်ၶႃႈ။ ပီႈၼွင်ႉႁဝ်းၶႃႈ ၶတ်းၸႂ်ၵျူဝ်းၸႃး တႃႇတီႈတေႁဵတ်းႁၢင်ႈသၢင်ႈပွင်ဝႃႈ ပၢၼ်ၼႆႉၵဝ်တေႁဵတ်းၵုသူဝ်ႇၽွၼ်းလီၼေႃႈ ႁဵတ်းၵၢၼ်ႁဵတ်းၵျွင်းၼေႃႈ သၢင်ႈဝႆႉပဵၼ်ပုၼ်ႈၽွၼ်းလီၼေႃႈ တႃႇပိတ်ႉၸုပၼ်ႇ ဢၼႃႇၵတ်ႈ တႃႇၸိူဝ်ႉတႃႇၶိူဝ်း လုၵ်ႈလၢၼ်ပီႈၼွင်ႉတႆး လုၵ်ႈလၢၼ်ၵၢၼ်သႃႇသၼႃႇ တႃႇတီႈတေလႆႈမႃးသိုပ်ႇသၢၼ်တိုဝ်းၵမ် တႃႇတီႈတေလႆႈမႃးၵုမ်ႇၵွမ်ႈၼွမ်းဝႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶဝ်ႈသၢၼ်ၵေႃႈမေႃလိူၵ်ႈ ၶဝ်ႈပိူၵ်ႇၵေႃႈမေႃယူၺ်း တူၺ်းဢဝ်ၶႃႈ။ ဢၼ်လႂ်လီၵူဝ်ယမ် ဢၼ်လႂ်လီၼပ်ႉယမ် ဢၼ်လႂ်လီၵူဝ်းၵႂၢႆႇ ဢၼ်လႂ်တၢၼ်ႇလီဝႄႈ ဢၼ်လႂ်တၢၼ်ႇလီဝိၼ်ႇဝၢႆႇပႅတ်ႈ ပီႈၼွင်ႉတႆးႁဝ်း ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ တေဢဝ်မႃးၵျၢင်ႉမႃးၵမ်မႃးၼပ်ႉယမ်ၵႂႃႇ ၵေႃႈလိူၵ်ႈယူၺ်းတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၶၢဝ်ႇငၢဝ်း တီႈမၼ်းၶိုၼ်ႈမႃးၼႂ်းမိူင်းထႆး ယႃႇပေၵိုင်ႉၵၢင်ႉတႅပ်းတတ်းၶႃႈ။ ၸုမ်းၸၢင်ႈဢမ်ႇလီ မုၼ်ၸဝ်ႈဢမ်ႇလီ ၸဝ်ႈသၢင်ႇဢမ်ႇလီ သႃႇသၼႃႇဢမ်ႇလီ ယႃႇပေၵိုင်ႉၵၢင်ႉ ပီႈၼွင်ႉႁဝ်းၶႃႈ။ တူၺ်းယၢဝ်းယၢဝ်း တူၺ်းယႂ်ႇယႂ်ႇ တူၺ်းႁိုင်ႁိုင် ႁဝ်းတေပွင်ႇၸႂ်။ ၵူၺ်းၼႃႇဝႃႈ ဢမ်ႇၵုမ်ႇဝႃႈ တူၺ်းယူႇ 24 ၼႃႇရီ ၵမ်းယွင်ႈၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေၵိုင်ႉၵၢင်ႉတႅပ်းတတ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်လႂ်ပဵၼ်ၼေႃႇလွင်းၽြႃး ဢၼ်လႂ်ပဵၼ်တေႇဝတၢတ်ႈ ႁဝ်းၸွင်ႇၵွႆႈတူၺ်းဢဝ်ၵမ်းလိုၼ်း လႄႈ ၽတ်းႁေႃးမွၵ်ႇလၢတ်ႈၼင်ႇၼႆၵေႃႈ ပွင်ႇၸႅင်ႈၵၼ်ၼေႃႈ။ ပီႈၼွင်ႉတႆးႁဝ်းၵေႃႈ လၵ်းလႅမ်ၵၼ်ယူႇယဝ်ႉ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈၵၢၼ်လူႇၵၢပ်ႈဢၢပ်ႈသၢင်ႈ တႃႇၼပႃႇရမီႇ ဢၼ်ဝႃႈၼၼ်ႉ ၼႂ်းပၢၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ ႁဝ်းလူႇၸွမ်းၵၢၼ်ၵျွင်း ၵျူဝ်းၼမ်ႉတွၼ်းၼၼ်ႉ တေၸႂ်ႉလႆႈ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ။ ၵွပ်ႈပိူဝ်ႈဝႃႈ ၵၢၼ်ယူႇၼိူဝ်ၵၢၼ်ႇၼိူဝ်ၵျွင်း လေႃးၵုတ်ႉတရ တေမိူဝ်ႈပဵၼ်ၸဝ်ႈသၢင်ႇ ႁဝ်းၶႃႈၶၢမ်ႇဢဝ်သိၼ် 10 ၶေႃႈ ၼႆႉပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ႁပ်ႉၶၢမ်ႇၶဝ်ႈ သိမ်ႇ ယဝ်ႉၵေႃႈ တေလႆႈႁပ်ႉၶၢမ်ႇဢဝ်သိၼ် 227 ဢၼ်ၼႆႉယူႇၼႂ်းလေႃးၵုတ်ႉတရ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈသၢင်ႇ ပဵၼ်ၸဝ်ႈၸၢင်း ၸဝ်ႈၸၢင်းယဝ်ႉၵေႃႈ ဝႃႇသူဝ်ႇၼမ်ယဝ်ႉ ၵျၢင်ႉလီၵမ်လီ ဢၢပ်ႇၼမ်ႉၵတ်းၼမ်ႉမႆႈ ၺႃးတၢင်းလႃႇ ၺႃးတၢင်းတၵ်ႉၵႃႇလီ တၵ်ႉၵႃႇႁၢႆႉ ၵိၼ်ၶဝ်ႈလၢႆႁႆ ပႆတၢင်းလၢႆသဵၼ်ႈ တေမႃးလဵၼ်ႈသူပ်းလဵၼ်ႈၵႂၢမ်း မၼ်းၵေႃႈဢမ်ႇလႆႈယဝ်ႉ။ ၵၢၼ်ပဵၼ်ၸဝ်ႈၸၢင်း ၵၢၼ်ပဵၼ်ၸဝ်ႈသြႃႇ ယူႇၼိူဝ်ၵၢၼ်ႇၼိူဝ်ၵျွင်း ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇၼိူဝ်ၵၢၼ်ႇၼိူဝ်ၵျွင်း လေႃးၵုတ်ႉတရၼႆႉ ပေႃးပဵၼ်ၵႂၢမ်းၵူၼ်းလမ်ႁဝ်းၵေႃႈ ပိူၼ်ႈႁွင်ႉဝႃႈ မိူၼ်ၼင်ႇႁဝ်းလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း။ ၵူၺ်းၼႃႇဝႃႈ ပေႃးယူႇၼႂ်းပႃႇလိ ၼႂ်းၼိူဝ်ၵၢၼ်ႇၼိူဝ်ၵျွင်း ၵမ်ႈၼမ်ၼမ် ပိူၼ်ႈၵေႃႈလႄႉၵၼ် ပွင်ႇၸႅင်ႈလႅင်းဝႃႈ ပဵၼ်ၶူဝ်ၵုသူဝ်ႇ။ ၵေႃႈပွင်ႇဝႃႈ ႁဝ်းလူႇၵၢပ်ႈဢၢပ်ႈယဝ်ႉ။ ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသြႃႇ သြႃႇတေႃႇၸဝ်ႈ ဢရိယသင်ႇၶႃႇၸဝ်ႈ ပိူၼ်ႈမဵတ်ႉတႃႇမင်ႇၵလႃႇ ႁေႃးပၼ်ႁဝ်းယဝ်ႉ။ ပေႃးၸဝ်ႈၼၼ်ႉပႃးၼၼ်ႉ ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈမိူၼ်မႃး လူႇၵၢပ်ႈဢၢပ်ႈ လူႇၵဝ်လူႇမေႃႈ ၵဝ်တေဢဝ်ပၼ်လုၵ်ႈပၼ်မေး ပီႈၼွင်ႉၵဝ် ပေႃးဢမ်ႇလႆႈဢဝ်ၵႂႃႇၸွမ်းၸေႇတၼႃႇ ၼင်ႇတၵႃႇတီႈမႃးလူႇ ၼၼ်ႉၶႃႈယဝ်ႉ မၼ်းတေႁဵတ်းႁႂ်ႈ ၵၢမ်ႇၸတႃႇဝႃႇသၼႃႇ ၸဝ်ႈၼၼ်ႉပႃးၼၼ်ႉ တေဢူၼ်ႈတေဢွၼ်ႇၵႂႃႇတိၵ်းတိၵ်းၶႃႈ။ ႁဵတ်းၵႂႃႇႁဵတ်းမႃး လႆႈပဵၼ်ယေႃးၵႃႇၼႃႇၶၢၼ်ၸႂ်ၵေႃႈမီး၊ ႁဵတ်းၵႂႃႇႁဵတ်းမႃး လႆႈတူၵ်းတၢင်းယၢပ်ႇၵိၼ်း ၺႃး တၢင်းၵူၼ်းတၢင်းၼွၵ်ႈၵျွင်း မႃးယႃႉမႃးတဝ်ႇမႃးၵဝ်း ႁဵတ်းႁႂ်ႈ ၵုသူဝ်ႇ တီႈတႃႇတီႈတေလႆႈယူႇၼႂ်းသႃႇသၼႃႇၼၼ်ႉ ဢေႇလူင်းထႅင်ႈ။ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၼႂ်းလေႃးၵုတ်ႉတရ ၶိူဝ်းတႆးႁဝ်း တဵမ်တႄႉ ၸႂ်ႈဢမ်ႇၸႂ်ႈၼႆ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸဝ်ႈလႂ်ပႃးလႂ် ဢမ်ႇဝႃႈသင်ႇၶႃႇ ၸဝ်ႈလႂ်ပႃးလႂ်ၵေႃႈယဝ်ႉ ၸဝ်ႈသၢင်ႇ ၸဝ်ႈၸၢင်း သြႃႇတေႃႇၸဝ်ႈ ဢရိယသင်ႇၶႃႇၸဝ်ႈ ၸဝ်ႈႁဝ်းၶႃႈ လႆႈႁပ်ႉဢဝ်ဝတ်ႉထု ငိုၼ်း ဢုၵ်ႉၸႃႇပိၵ်ႉၸေး တီႈၽူဝ်မေးပိူၼ်ႈမႃးလူႇၵၢပ်ႈဢၢပ်ႈဝႆႉ ၼႂ်းၵၢၼ်ၼႂ်းၵျွင်းၵေႃႈယဝ်ႉ ဢၼ်လႂ်ပဵၼ်ဢၼ်ၼၼ်ႉယဝ်ႉ။ ဢၼ်ၼႆႉ တႃႇတီႈတေသၢင်ႈၸေႇတီႇၵွင်းမူး၊ ဢၼ်ၼႆႉ တႃႇတီႈတေသၢင်ႈၵျွင်း၊ ဢၼ်ၼႆႉ တႃႇတီႈတေတၢင်ႇထီးၵွင်းမူး၊ ဢၼ်ၼႆႉ တႃႇတီႈတေဝႆႉပၼ် ၵႃႈလူတ်ႉလႃး ၵႃးၶီႇ ၵႃႈၶဝ်ႈသွမ်းၽၵ်းသွမ်း ပၼ်ၸဝ်ႈသင်ႇၶႃႇ ပၼ်ၸဝ်ႈသၢင်ႇၸဝ်ႈၸၢင်း လႆႈႁဵၼ်းလိၵ်ႈႁဵၼ်းလၢႆး ၵႃႈပပ်ႉလိၵ်ႈ။ ပေႃးမၼ်းၵႂႃႇၸွမ်းသဵၼ်ႈတၢင်းၶွင်ၸေႇတၼႃႇ ၶွင်တၵႃႇယဝ်ႉ ၸဝ်ႈၼၼ်ႉပႃးၼၼ်ႉၶႃႈ ယူႇလႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ တေႃႇပေႃးလႆႈလွၼ်ႇၼႂ်းသၢင်ႇၵၢၼ်းၽႃလိူင် ပီႈၼွင်ႉႁဝ်းၶႃႈၼေႃႈ။ တူၺ်းဢဝ်ၶႃႈၼႆႉ ပီႈၼွင်ႉႁဝ်းၶႃႈ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇပွင်ႇၸႅင်ႈလႅင်း ဢလူဝ်း ၵဝ်တေၵႂႃႇပဵၼ်ၸဝ်ႈသၢင်ႇ ၵဝ်တေၵႂႃႇပဵၼ်ၸဝ်ႈၸၢင်း ၵဝ်တေယူႇၼိူဝ်ၵျွင်း ၼင်ႇႁိုဝ်ၵဝ်တေလႆႈပဵၼ်သထေး ၸိူဝ်းၼႆႉတႄႉ ယူႇဢမ်ႇလႆႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ တဵမ်တႄႉ ၸႂ်ႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ တူၺ်းဢဝ် ဢမ်ႇလႆႈသေၼႄၶႃႈ။ ႁဝ်းၵေႃႈ ၼပ်ႉယမ်တေႃႇသႃႇသၼႃႇၶႃႈ။ ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသၢင်ႇပႃးဢွၼ်ႇ တိုၵ်ႉၶၢမ်ႇသၢင်ႇ မိူဝ်ႈၼႆႉ ႁဝ်းၶႃႈၵေႃႈဝႆႈ ၵွပ်ႈသင်လႃႇ ဢမ်ႇၼပ်ႉယမ်သၢင်ႇၵၢၼ်း ဢမ်ႇၼပ်ႉယမ်မုၼ်ၸဝ်ႈၵေႃႈ ႁႂ်ႈၼပ်ႉယမ်သၢင်ႇၵၢၼ်း၊ ဢမ်ႇၼပ်ႉယမ်တေႃႇၽိူင်းၵေႃႈ ႁႂ်ႈၼပ်ႉယမ်မဵတ်ႉၶဝ်ႈ၊ ဢမ်ႇၼပ်ႉယမ်မုၼ်ၸဝ်ႈပိူၼ်ႈၵေႃႈ ႁႂ်ႈၼပ်ႉယမ်တီႈသၢင်ႇၵၢၼ်း။ ၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလႆႈႁေႃးဝႆႉယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လူႇတီႈၵၢၼ်တီႈၵျွင်း ႁဝ်းၵေႃႈလူဝ်ႇလူႇယူႇၶႃႈ၊ ယႃႇပေၸၢၼ်ႈတေႃႇၵၢၼ်ၵျွင်းႁွင်ႈဝတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈႁပ်ႉၵႂႃႇယဝ်ႉ မၼ်းတေပဵၼ်ၼင်ႇတၢင်းသတ်ႉထႃႇၸေႇတၼႃႇႁဝ်းၼႄႇ။ မိူၼ်ၼၼ်ၵေႃႈ မၼ်းယူႇတီႈဝူတ်ႈၵၢမ်ႇပိူၼ်ႈ ႁဝ်းၵေႃႈလႆႈၵုသူဝ်ႇယူႇယဝ်ႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁဝ်းလႆႈယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸေႇတၼႃႇႁဝ်း ဢွၼ်တၢင်းတီႈတေၵႂႃႇလူႇတီႈၵၢၼ်တီႈၵျွင်းၼႆႉ ဢမ်ႇဝႃႈဝၼ်းၵိူတ်ႇႁဝ်းဝႃႈ ၶဝ်ႈဝႃႇဝႃႈ ဢွၵ်ႇဝႃႇဝႃႈ ပွႆးၵထိင်ႇဝႃႈ ၸႃႉၸိူဝ်းၼႆႉ ၸဝ်ႈတၵႃႇ မွင်တီႈမွင်တၢင်းၼႆႉ ပိူၼ်ႈႁၢင်ႈႁႅၼ်းပဵၼ် ဢၢၼ်ႇႁူဝ်လိူၼ်ၵေႃႈမီး ဢၢၼ်ႇႁူဝ်ဝူင်ႈ ဢၢၼ်ႇႁူဝ်ဝၼ်းၵေႃႈမီး။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းၽိတ်ႈမႃး ပိူၼ်ႈႁၢင်ႈႁႅၼ်းဝႆႉ တီႈႁိူၼ်းတီႈယေးယဝ်ႉ တေဝတႃႇ တေလူလွမ်လုမ်းလႃး ဢုၵ်ႉၸႃႇပိၵ်ႉၸေးႁိူၼ်းယေး ပိူၼ်ႈဢၼုမေႃးတၼႃႇ သႃႇထုၸွမ်းႁဝ်းၶႃႈယဝ်ႉ။ ၼႆႉလွင်ႈလူႇၼႂ်းၵၢၼ်သႃႇသၼႃႇၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယႃႇပေဢိမ်ႇၸၢၼ်ႈ တေႃႇသင်ႇၶႃႇ ပီႈၼွင်ႉႁဝ်းၶႃႈ တေႃႇသႃႇသၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉႁဝ်းတေၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ ဢူဝ်း မႄႈထဝ်ႈၼႆႉၼေႃႈ မၼ်းၽၢၼ်လုၵ်ႈၽၢၼ်လၢၼ်ၼေႃႈ ႁဵတ်းၵၢၼ်ႁဵတ်းငၢၼ်းဢမ်ႇလႆႈယဝ်ႉၼေႃႈ ႁဝ်းတေယိပ်းယိုၼ်ႈပၼ် ၶဝ်ႈသၢၼ်ၶဝ်ႈပိူၵ်ႇၼႄႇ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈၽၵ်းၼႄႇ ပဵၼ်ၵုသူဝ်ႇၶႃႈ။ ႁဝ်းၸွႆႈထႅမ်ပၼ်ၵူၼ်းလႄႈၵူၼ်းၼင်ႇၵၼ် ပီႈၼွင်ႉႁဝ်းၶႃႈ။ ႁဝ်းၺႃးလုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼႄႇ ၼင်ႇႁိုဝ်ၶဝ်တေလႆႈႁဵတ်းလိၵ်ႈႁဵတ်းလၢႆး ႁဵၼ်းလိၵ်ႈႁဵၼ်းလၢႆး ယိပ်းယိုၼ်ႈပၼ် လွင်ႈဢုၵ်ႉၸႃႇပိၵ်ႉၸေး ပပ်ႉလိၵ်ႈပပ်ႉလၢႆး ၸီႉၼႄပၼ်သဵၼ်ႈတၢင်း ႁႂ်ႈၶဝ်လႆႈမီးပိင်ႇၺႃႇၺၢၼ်ႇ မိူဝ်းၼႃႈ ၸႃႉၸိူဝ်းၼႆႉ ၶဝ်ၵေႃႈတေမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီႁဝ်းၶႃႈသေလႄႈ ၶဝ်ၵေႃႈတေလႆႈမီးႁိရိဢေႃးတပႃႇ တၢင်းလီ ဢၢႆတေႃႇဝူတ်ႈတေႃႇၵၢမ်ႇ ၼႂ်းပၢၼ်ပဵၼ်ၵူၼ်းၶႃႈ။ ႁဝ်းၶႃႈတေလူႇၵၢပ်ႈဢၢပ်ႈၸွမ်း တီႈၼၼ်ႈၼေႃႈ ႁူင်းယႃသေႇယုင်ႇၼေႃႈ ၸႃႉၸိူဝ်းၼႆႉ ပိူၼ်ႈမီးလွင်ႈၼၼ်ႉ ပိူၼ်ႈမီးလွင်ႈၼႆႉ ႁဝ်းတေဢဝ်လိူတ်ႈႁဝ်းၵႂႃႇလူႇၼေႃႈ ႁဝ်းတေဢဝ်ငိုၼ်းၶမ်းၸွႆႈထႅမ်တေႃႇပိူၼ်ႈၼေႃႈ ၵေႃႈပဵၼ်ပုၼ်ႈၽွၼ်းလီတေႃႇမိတ်ႈသူၺ်ႇ ၵူၼ်းလႄႈၵူၼ်းၼင်ႇၵၼ် ၼႂ်းလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉၼၼ်ႉ ၵမ်ႈၼမ်ၼမ် မၼ်းဢမ်ႇလႆႈယၢတ်ႇၼမ်ႉၶႂၢမ်းတဝ်ႈ မၼ်းပဵၼ်ၼင်ႇၼႆၶႃႈ။ မွင်ပွၵ်ႈၵေႃႈ ၸႂ်ႉၸၢမ်ႇလႆႈ ႁပ်ႉၶၢမ်ႇလႆႈ ပိတ်ႉၸုပၼ်ႇၵူၺ်း တႃႇတီႈတေၸၢတ်ႈၼႃႈၸၢတ်ႈၼႂ်းၵႂႃႇတၢင်းၼႃႈ။ ဢၼ်ၼၼ်ႉ ဢမ်ႇမီးၽႂ်လႂ် တႃႇတီႈတေမႃးသပ်းလႅင်းၼႄပၼ်ႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းယၢတ်ႇၼမ်ႉၶႂၢမ်းတဝ်ႈ ၸွမ်းၵၢၼ်ၸွမ်းၵျွင်းယဝ်ႉ ၼႂ်းၵၢၼ်သႃႇသၼႃႇယဝ်ႉ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈၸၢတ်ႈၼႆႉၸၢတ်ႈၼႃႈ တၵ်းတေလႆႈၸႂ်ႉၸၢမ်ႇၶႃႈ။ သပ်းလႅင်းၼႄပၼ်ၼင်ႇၼႆၼေႃႈ ပွင်ႇၸႂ်ၶႃႈ။ ဢမ်ႇလႆႈသေႇၼႄၶႃႈၼႃႈ ဢမ်ႇလႆႈယႃႉတဝ်ႈၵဝ်း တေႃႇၸဝ်ႈလႂ်ပႃးလႂ်ၶႃႈ။ ၸေႇတၼႃႇႁဝ်းၶႃႈၼၼ်ႉ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် ႁဝ်းၶႃႈၼပ်ႉယမ်ၵူဝ်းၵႂၢႆးယူႇတႃႇသေႇ တီႈလႆႈၽတ်းႁေႃးၼင်ႇၼႆၵေႃႈ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ၸႂ်ႁိူင်းၸႂ်ၵိူင်း ၸႂ်မိုၵ်းၸႂ်လိူင်း တေႃႇၵၢၼ်သႃႇသၼႃႇ တေႃႇၸဝ်ႈသင်ႇၶႃႇရႁၢၼ်း ပေႃးႁဝ်းၶႂ်ႈမိူၼ်ၼင်ႇၸႂ်ႁဝ်းၵေႃႈ ထႃႁူဝ်ၶႃႈ ၶိုၼ်ႈၵျွင်းၶႃႈ ၼုင်ႈၶူဝ်းၶႃႈ ၼုင်ႈသၢင်ႇၵၢၼ်း ၼုင်ႈၶူဝ်းသၢင်ႇၵၢၼ်းယဝ်ႉ ႁဝ်းတေလႆႈႁူႉၶႃႈၼေႃႈ တၢင်းၸဵမ်တၢင်းၸၢင်ႇပဵၼ်ၼင်ႇႁိုဝ် ၼႂ်းၵၢၼ်သႃႇသၼႃႇ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်တၵ်ႉၵႃႇလီတၵ်ႉၵႃႇမျၢတ်ႈၵေႃႈ ယႃႇပေလႆႈႁိုင်ၵိုင်ႇ ၵႂႃႇတၢင်းလႂ် ပီႈၼွင်ႉႁဝ်းၶႃႈ ၸႂ်ႁဝ်းႁႂ်ႈမၼ်းၸႅတ်ႈၸၢင်ႇယူႇတႃႇသေႇ ပဵၼ်ၼင်ႇၼႆၶႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူႈၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူႈၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၸတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႇတႆႈ ပုၵ်ႈၸေႃႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႇၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်သၢမ်ပူး ပီႈၼွင်ႉသႅၼ်ႁႆ မႃးတီႈသၼ်ယွမ်သၢမ်ပူးလႆႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ဝဵင်းႁႅင် ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ဢမ်ႇၼၼ် ႁွင်ႉသႅင်ဢဵင်းၽိမ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈပႅတ်ႈၵၼ် ၼႂ်းလိူၼ် 6 လပ်း ၸိူဝ်းၸႃႉတေတႆႈဢဝ်ၶိုၼ်း ၼႂ်းလိူၼ် 7 မႂ်ႇ 1 ၶမ်ႈၼေႃႈ။ ၼင်ႇတီႈၶႃႈလႆႈၽတ်းႁေႃးၼႄပၼ်ဝႃႈ ပီၼႆႉ ပုၵ်ႈၸေႃႇလႆႈတီႈလႂ် တူင်ႇဝဵင်း ၸႄႈဝဵင်းၼၼ်ႉ ၸႄႈတွၼ်ႈၼၼ်ႉ မိူင်းတႆး မိူင်းထႆး ပီႈၼွင်ႉႁဝ်းၶႃႈ ၵပ်းသိုပ်ႇထွမ်ႇငိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးၽိတ်ႈမွင်လၢတ်ႈပၼ် လုၵ်ႈလၢၼ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းၵၼ်သေၵမ်းၶႃႈၼေႃႈ။ မိူဝ်ႈၼႆႉ လွမ်မူၼ်ႈတူၼ်ႈၸႂ်ပၼ် မိူဝ်ႈၵႆႈၵေႃႈမၢဝ်ႇႁၢတ်ႈ ၵမ်းၼႆႉၵေႃႈမၢဝ်ႇ တႆးမၼ်းမီးလၢႆမၢဝ်ႇ မၢဝ်ႇတႆးမီးႁၢင်ႈလၢႆလၢႆ ထွမ်ႇငိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ၸူမ်းတႄႉတႄႉၶႃႈ ပီႈၼွင်ႉၵဵင်းတုင် လႆႈတုၵ်းယွၼ်းၼမ်ၵႂၢမ်းမၢဝ်ႇမႃး လွမ်မုၼ်တူၼ်ၸႂ်ပၼ်ယဝ်ႉၶႃႈ။ မၢဝ်ႇတႆးႁဝ်းၸိူဝ်းၸႃႉ ယိင်းတႆးႁဝ်း ပိူၼ်ႈမေႃလိူၵ်ႈမေႃယွႆႈမေႃတူၺ်းဢဝ်ၵေႃႈ ပိူၼ်ႈလႆႈၽူဝ်လီၶႃႈ ပိူၼ်ႈမီးၸူးႁၵ်ႉတီႈလီၶႃႈ။ ဢမ်ႇပေႉၵိၼ်ၵၼ် ဢမ်ႇလႆႈဢဝ်မေးမႃးပဵၼ်မၢၵ်ႇၵေႃႇလုင်းပိတ်ႉလဵၼ်ႈ ဢမ်ႇဢဝ်လုၵ်ႈယိင်းပိူၼ်ႈ လႆႈမႃးဢိုပ်းၶဝ်ႈဢိုပ်းၼမ်ႉ တုၵ်ႉၶယၢပ်ႇၵိၼ်။ ၼႆႉပိူၼ်ႈႁွင်ႉဝႃႈ ၼၢင်းယိင်းတီႈမီးတၢင်းလၵ်းလႅမ် မေႃလိူၵ်ႈယွႆႈတူၺ်းဢဝ်ဝႃႈ ဢၼ်လႂ်ပဵၼ်ၵူၼ်းလီ ဢၼ်လႂ်တၢၼ်ႇယူႇၸွမ်းၵၼ်လႆႈ ဢၵျၢင်ႉဢမ်ႇယူႇယၢၼ်ၵႆၵၼ် တၢင်းပဵၼ်ယူႇ လွင်ႈမၢၵ်ႈမီး လွင်ႈတၢင်းမၢၵ်ႈမီးတၢင်းၽၢၼ် မၼ်းပေႃးယူႇယၢၼ်ၵႆၵၼ် ယူႇၸွမ်းၵၼ်လႆႈႁိုင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းတႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူႈၵႆႇလႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ၼေႃႈ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်း ပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်းႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇမိူဝ်ႈၼႆႉ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေ သိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၽိူၵ်ႇ သီလိူင်ဢေႃႈ ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ ဢမ်ႇလႄႉၵၼ်သုင်းသွင်ၸႂ်ႉၶႃႈ။ ၼင်ႇႁိုဝ်ဢၼႃႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်း ၼမ်ၵိုၼ်းလင် ၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီလႅင် သီၶွင်ႇ သီၶဵဝ် ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၶႃႈၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိၵ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁၢင်လူင်ၼေႃႈ ၵႂႃႇပုၵ်ႈၸေႃႇလႆႈ တီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူႇလူၺ်ႈ။ ပီႈၼွင်ႉတၢင်းၼွင်ၵႅဝ်ႈၶႃႈ ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင် ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ဢေႃႈ။ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီမႃႉၶၢမ်ႇ ၸိူဝ်းၸႃႉဢမ်ႇလီၵၢတ်ႈလီၵျႃႇ ၼႂ်းဝၼ်းလိူၼ်ႁူၵ်းလပ်းၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် ၵေႃႈယႃႇပေလႆႈၵၢတ်ႈလႆႈၵျႃႇ တႃႇတီႈတေလႆႈၵူဝ်းၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၶႃႈ ပီႈၼွင်ႉဝဵင်းႁႅင် တုၵ်းယွၼ်းၵႂၢမ်း ဢမ်ႇမိူၼ်မၢဝ်ႇလႄႇ ဢမ်ႇမိူၼ်မၢဝ်ႇလႄႇၵျေႃႇ ၶွင်ၸၢႆးသၢႆ ၶွင်ၼႆႉၶႃႈ ၶွင်ၸၢႆးမူး ပီႈၼွင်ႉႁဝ်းၶႃႈၼေႃႈ။ မေႃသွၼ်ႁူၺ်ႈၸွႆး ပီႈၼွင်ႉမိူင်းပၼ်ႇ တီႈယူႇတၢင်းလမ်းပုၼ်း ပီႈၼွင်ႉမိူင်းပၼ်ႇၼႆႉ ပၼ်ႇၵႂႃႇယူႇၵႆထူၼ်ႈၼေႃႈ တၢင်းရယွင်းၵေႃႈမီး တၢင်းၵပီႇၵေႃႈမီး ယူႇၼႂ်းၼမ်ႉပၢင်ႇလၢႆႇၵေႃႈမီး တုၵ်းယွၼ်းၵၼ်မႃးၶႃႈ။ ဢမ်ႇမိူၼ်မၢဝ်ႇလႄႇၵျေႃႇ သျႄးပၼ်ၼမ်ၼမ်ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢဝ်ႇလႄႇၵျေႃႇ ပီႈၵူၼ်းၵၢႆႇ မီးငိုၼ်းၶမ်းၼမ် ယႃႇထၢင်ႇယႂ်ႇၼႃႇ ၼွင်ႉၼၢင်းဢိူၺ်း ဝၢႆးမႃးႁၢင်ႈလၢႆၼႃႇ တူၺ်းႁၼ်ၸိူဝ်းဢၼ် လုၵ်ႈဢွၼ်ႇ ႁူဝ်ၸႂ်ၸၢႆးႁၵ်ႉသူၼၢင်းၼႆႉ ႁၵ်ႉၼၢင်းတႄႉ မၢဝ်ႇလႄႈၸေႃႇပီႈၵူၼ်းၵႃႈၼၼ်ႉ မီးငိုၼ်းၶမ်းၼမ်ၵေႃႈ မၢဝ်ႇဢမ်ႇလႄႈၸေႃႇပီႈမႂ်းၼႆႉ မီးၼႃႈမီးသူၼ် ၸၢႆးပႆလႆႈသႅင် လႆႈပႅင်ႇၵေႃႈၼေႃႈ ၸၢႆးၶႂ်ႈသီသေ ယွၼ်းၶႅၼ်းၼၢင်း ႁူဝ်ၸႂ်ပီႈၸၢႆးႁၵ်ႉသူ ႁူဝ်ၸႂ်ပီႈၸၢႆးႁၵ်ႉမႅၼ်ႈသူ ႁူဝ်ၸႂ်ၸၢႆးႁၵ်ႉသူၼၢင်းၼႆႉ ႁၵ်ႉၼၢင်းတႄႉ မၢဝ်ႇလႄႈၸေႃႇပီႈၵူၼ်းၵႃႈၼၼ်ႉ မီးငိုၼ်းၶမ်းၼမ်ၵေႃႈ မၢဝ်ႇဢမ်ႇလႄႈၸေႃႇပီႈမႂ်းၼႆႉ မီးၼႃႈမီးသူၼ် ၸၢႆးပႆလႆႈသႅင် လႆႈပႅင်ႇၵေႃႈၼေႃႈ ၸၢႆးၶႂ်ႈသီသေ ယွၼ်းၶႅၼ်းၼၢင်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵၼ်ႇတေႃးတေႃး တေႃႇပေႃႈထဝ်ႈၼေႃႈ တီႈယူႇတၢင်းလွႆၶမ်း မႄႈထဝ်ႈတီႈယူႇတၢင်းမႄႈတႅင်ၶႃႈ တုၵ်းယွၼ်းၼမ်ၵႂၢမ်းၵၼ်မႃး ၶၢဝ်းယၢမ်းပဵင်းပေႃး ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ်ၶႃႈၼေႃႈ ဢမ်ႇမိူၼ်မၢဝ်ႇလီၵျေႃႇ ဢလူဝ်ႇလူဝ်ႇလူဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆး သေလၢႆၼႃႇၶႃႈၼေႃႈ သုရသတိမၼ်းၼမ်ၼႃႇၼေႃႈ ႁဵတ်းႁႂ်ႈ ဢၼ်ၼႆႉၶႃႈၼေႃႈ သုရသတိပိူၼ်ႈလီ ၵူၺ်းၼႃႇ သုရသတိၼၼ်ႉ မႃးႁဵတ်းႁႂ်ႈၸၢႆးမူး လႆႈဢသၢၵ်ႈပွတ်းၵႂႃႇပႅတ်ႈ ပဵၼ်ၼင်ႇၼႆၶႃႈ သေလၢႆၼႃႇ ၵေႃႈဢမ်ႇၸၢင်ႈႁဵတ်းႁိုဝ် ပီႈၼွင်ႉႁဝ်းၶႃႈၼေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ မေႃသွၼ်ႁူၺ်ႈၸွႆႈ မိူင်းပၼ်ႇၶႃႈ ၵႃႈပၢၼ်ပၢင်ၵမ်ႉၵေႃႈ ၵိုၼ်းၼႆႉ ထူၼ်ႈဢဝ်ဝႃႈ ၸၢႆးမူးၼႆႉ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ပုၵ်ႈၸေႃႇၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ တီႈတၢင်းယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ၸိူဝ်းၸၢတ်ႈတီႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ်ႁဵတ်းငၢၼ်းၼႆႉ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႆႉ ပေႃးၺႃးဝၼ်းပုတ်ႉ တေႃႇႁူးဝၼ်းပုတ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇ သီပိူင် မၢၵ်ႇၸွၵ်း သီၶမ်း ပိူၼ်ႈလႄႇၵၼ်ၼုင်ႈၶႃႈ။ ပိူၼ်ႈတေၼုင်ႈၵၼ်သီဢၼ်ၼႆႉၼႆႉ မူၼ်ႈထဝ်ႈမူၼ်ႈၼုမ်ႇၼႆႉ သီၶၢဝ်ၼႆႉ သီၶဵဝ်ၼႆႉ လိူင်ထဝ်ႈလိူင်ၼုမ်ႇၼႆႉ ၸႃႉၸိူဝ်းၼႆႉ သီလႅင်ၼႆႉ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇၼႆႉ ၸႃႉၸိူဝ်းၼႆႉယဝ်ႉၼႆၵေႃႈ ပဵၼ်ႁဵတ်းႁၢင်ႈယဝ်ႉယႃႇၶီႇၶျႃႇ ဢွၼ်တၢင်းတီႈတေဢွၵ်ႇႁိူၼ်းၼႆႉ တီႈသုတ်းၶႃႈ ပိူၼ်ႈႁႂ်ႈၵိၼ်ၶဝ်ႈသၢမ်ၵမ်း ၵူၺ်းၼႃႇဝႃႈ ၵိၼ်ၶဝ်ႈၼႂ်ယဝ်ႉ ဢွၵ်ႇႁိူၼ်းၵႂႃႇ ၵေႃႈၶႅမ်ႉလီၼႃႇ။ ပေႃးၺႃးဝၼ်းပုတ်ႉ တေႃႇႁူးဝၼ်းပုတ်ႉၶႃႈ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵႂႃႇပုၵ်ႈၸေႃႇၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ၵူၺ်းၼႃႇ ၵႂႃႇပုၵ်ႈၸေႃႇမႃးယဝ်ႉ ဢမ်ႇပႆႇလႆႈဢဝ်ၽႆးၸပ်းတဵၼ်းတႆးၼေႃႈ။ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈ တေႁူပ်ႉထူပ်းၺႃး ပဵၼ်ပွၵ်ႈတေႃႇႁူးဝၼ်းပုတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 လွင်ႈ 10 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ယူႇတီႈမိူင်းၵလႃးပုၼ်ႉဢေႃႈ ၸိုဝ်ႈဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇၵေႃႈ ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ ၸေႇတီႇထၢတ်ႈမျၢတ်ႈ ၵျွင်းၸဵတ်းယွတ်ႈ တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်ႉၸၢတ်ႈၵိူတ်ႇပီငူး ပီႈၼွင်ႉႁဝ်းၶႃႈ ပီငူးဢွၼ်ႇၼေႃႈ။ ပေႃးပဵၼ်လိူၼ်ႁူၵ်း ပွင်ႇဝႃႈပဵၼ်လိူၼ်မၵ်ႉၶမ်း ၵူၼ်းပူၵ်းတွင်းႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ်ႁဵတ်းသင် ႁူၵ်းထူပ်းၺႃး ပူၵ်းတွင်းႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈသုၵ်း။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈမဝ်ႇၵႃး ဢမ်ႇလီမီးတၢင်းၵဵဝ်ႇၸႃး ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပူၵ်းတွင်းႁူးၶိူဝ်းတႆး လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းႁႅၵ်ႈ။ တၢင်းတီႈဢမ်ႇလီ မိူဝ်ႈၽုၵ်ႈတူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ၽႂ်ပၢႆႈ ႁွင်ႉၶွၼ် ၶွၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မႃပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၵဵဝ်ႇၸႃး ဢဵၼ်ဢၢၼ်းၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႆႇတႆႈ ၶႅၼ်းတေႃႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ယႃႇပေၶျႃႉဝႆႉတီႈတႅမ်ႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃႈ ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူဝ် ၶေႃယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ႁႂ်ႈၶႅၼ်းတေႃႈႁႂ်ႈလႆႈ ၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး တီႈလႆႈယွၼ်းသူးတွင်းတိူင်ႇ ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ် ႁႂ်ႈၸဝ်ႈလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ် ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈ ႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇတီႈႁူဝ်လွႆလူင်းမႃးႁၼ် ၼွင်ႉတႆးဝဵင်းၵေႃႈ မႃးတုၵ်ႉၸႂ်ၸၢႆးဢိူၺ်း၊ ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်ပဵၼ်မႃးၵဝ်ႇမၢၵ်ႇႁူဝ်ၸႂ်ႁဝ်း မဝ်ၸွမ်းၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ် ၶိုဝ်းယူႇၵၼ် မႃးပီႈႁဝ်းလႆႈမႃးထူပ်းႁၼ် ၸႂ်ၸပ်းၼွင်ႉဢွၼ်ႇယဝ်ႉ ၸွင်ႇသူၼၢင်းတေႁၵ်ႉၸႂ်လႆႈ ၶႂ်ႈယွၼ်းၵႂၢမ်းထၢမ်တူၺ်း ဢၼ်ႁိုင်ပီတေမိူဝ်းယဝ်ႉၼႃႇ ၼွင်ႉတႆးဝဵင်းၵေႃႈ မႃးတုၵ်ႉၸႂ်ၸၢႆးဢိူၺ်း တွပ်ႇလၢတ်ႈပီႈဢဝ်ႁႂ်ႈပေႃးႁူႉလႄႈ လွင်ႈတၢင်းၼွင်ႉႁၵ်ႉၸႂ် ႁႂ်ႈပီႈပေႃးသိုဝ်ႉၸေႃႇသေလႄႈမိူဝ်း ၸၢႆးႁၵ်ႉၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ် သိုဝ်ႉယူႇၸမ် သင်ဝႃႈၸၢႆး